ၽွင်းၾူၼ်တူၵ်းမႃးၼႆႉ ၵူၼ်းမိူင်းဝဵင်းတႃႈၵုင်ႈ ဢွၼ်ၵၼ်ပဵၼ်တၢင်းပဵၼ်တွင်ႉႁႄႉ ထိုင်တီႈၼႂ်းပွၵ်ႉၼႂ်းယွင်ႇ လႆႈပၢဝ်ႇသေႃႇတူင်ႉၼိုင် တႃႇႁႄႉၵင်ႈတၢင်းပဵၼ်။ တီႈႁူင်းႁဵၼ်းၵေႃႈ ၾၢႆႇပၢႆးယူႇလီ လႆႈလူင်းသႂ်ႇယႃႈယႃ ၶႃႈၸိူဝ်ႉမႅင်း ၼႂ်းၼမ်ႉၼႂ်းၼွင်။ ၼႂ်းဝူင်ႈၼႆႉၵူၺ်း ႁူဝ်ၼပ်ႉၵူၼ်းၸပ်းတၢင်းပဵၼ်တွင်ႉႁႄႉတွင်ႉၸဵပ်း ဢၼ်ႁွတ်ႈထိုင်ၼႂ်းတိူင်းတႃႈၵုင်ႈ မီးပၢၵ်ႇပၢႆ ထိုင်တီႈလႆႈသင်ႇပိၵ်ႉႁၢၼ်ႉတၢင်းၶၢႆၶၢင်ႈတၢင်းဝႆႉ ဝႃႈၼႆ။ ၾၢင်ႁၢင်ႈၵႃႇလတၢင်းပဵၼ်တွင်ႉႁႄႉၼႆႉ ႁႄႉပဵၼ်ၼမ်ႉလႂ် ဢေႃႉႁၢၵ်ႈလႂ် ႁူဝ်ၸႂ်တွတ်ႇဝႆးလႂ် ၸိူဝ်းၼႆႉသေ ပၢၵ်ႇႁႅင်ႈ လိၼ်ႉႁႅင်ႈ ပေႃႇပိုၼ်ႉၶၼ်ၼူၶိုၼ်ႈ လိုမ်းတူဝ်ၸဵမ်ၸိူဝ်းၼႆႉ။